ဢေႃႈ တီႈၶႃႈၼႆႉ ဝၼ်းၼၼ်ႉ မီးဝႆႉမွၵ်ႈဢွၼ်ႇလူင်ၼိုင်ႈၼႆ ၼွင်ႉယိင်းၵေႃႈ ပဵၼ်ဢၼ်ၶဝ်ႈၸႂ်ၸပ်းၸႂ်လႄႈၼႆ ၼွင်ႉယိင်းၽၢမ်ႇဝၢင်းဝႃႈ ၶႅၼ်းတေႃႈ ပႂ်ႉထွမ်ႇၵမ်းၶႃႈ။ တီႈၼႅင်ႈသိၼ်လီလွင်ႈ ၵွင်ၽွင်ဢိူၺ်း ၵေႃႈၼေႃႈ သႂ်ႇယွင်ႈ ဢွၼ်ႇႁွမ်ၼႃႇႁွမ်။ လွင်ႈမႃးယၵ်ႉမႃးလီ ၵေႃႈၼေႃႈ တီႈၼႆႈ ဢမ်ႇႁၼ်မီး ၶႃႈႁၼ်မီး။ သင်ၸိူဝ်ႉၼင်ႇပီႈသၢင်ႈလႆႈ မွၵ်ႈငႃးလူင်ၼၼ်ႉၵူၺ်း ၼႆမႃးယူႇ ၸမ်ဢၼႃႇၼီႇ။ ဝႆႉၼႆႉ မႅဝ်းတီႈသင်ၵေႃႈ ပဵၼ်ဝၢင်းၽွႆ တိုၼ်းဝႃႈ ပွႆႇပၼ်ႁႂ်ႈမၼ်းႁူင်လူင်လၢႆ ပၼ်ႁႂ်ႈမၼ်းႁူင်လူင်လၢႆ တီႈဢေႃႈ တီႈဢေႃႈၼေႃႈ။ သမ်ႉတေဝႃႈ ႁဵဝ်ႈၵႃႈႁႅင်းၵႃႈ ၶႃႈပၼ်ဢၼ်ၼၼ်ႉပႆႇပီႈ ၼွင်ႉႁၵ်ႉပီႈတီႈၼွင်ႉဢၼ်ၼႆႉ ယႃႇသူႇတႃႇၼွမ်းၵူႈဝၼ်းသႂ်ႇ။ ႁဝ်းမၢတ်ႈပဵၼ်တီႈၼွင်ႉ ယႃႇယွမ်းသီႇၶႄႇသႂ်ႇႁဝ်း။ ႁၵ်ႉယူႇ ႁႂ်ႈပေႃးလႆႈသေပဝ်ႇ ဢွၼ်ႇၼႃႇၵီႇ မီးတီႈၽူၺ် ယႃႇသုင်တွၼ်ႈလမ်မႃးလဝ်ႈ။ ႁဝ်းၼွင်ႉယိင်းတီႈမွင်းဝႃႈမွင်း သုတ်းတွင်းမိူဝ်ႈလူမ်းပတ်ႉၶဝ်ႈၼွင်ႉ ဢီးတူၼ်ႈမၼ်းဝႆႈ ဢီးတူၼ်ႈမၼ်းဝႆႈ တီႈၶႃႈၸဝ်ႈ တီႈၶႃႈၸဝ်ႈၼေႃႈ။ ဢေႃႈ တီႈၶႃႈၼႆႉ မွၵ်ႈဢွၼ်ႇလူင်ၼႆႉ ၼွင်ႉယိင်းမုင်ႈမွင်း တႃႇသေႇတႃႇတေဝႃႈ တေလႆႈဢဝ်ႁဵတ်းယႃႈသေၶႄႇၼႆလႄႈၼႆ ယၢမ်ႈၸႂ်ၼွင်ႉယိင်းၵႂႃႇၵူႈဝၼ်းၵူႈပီၵူႈၼႂ် ဢၼ်ဝႃႈၼႆႉ မီးၼင်ႇၼႆၶႃႈ။ ငၢၵ်ႈပႆႇႁိူဝ်ႈ ငိူဝ်ႈပႆႇၸၢႆႇ ငၢႆႈလိူဝ်မိူဝ်ႈၵဝ်ႇ လဝ်ႈလိူဝ်မိူဝ်ႈၵွၼ်ႇ ငၢႆးၵေႃႈယႃႇလိုၼ်း တိုၼ်ႇၵေႃႈယႃႇယင်ႈ ငေႃးတေႃႇငေႃး ၼႃႈပေႃးဢမ်ႇထွင်ႇလႅတ်ႇ ငၢၼ်းတေႃႇငၢၼ်း ၵၢၼ်သင်ၵေႃႈဢမ်ႇသုတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃးတေလႆႈပၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈဢေႃႈ။ တီႈယူႇၼႂ်း လႅမ်ႈတႄႇၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိင်ၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႉပၼ်တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်တွၼ်း တၢင်းႁဵတ်းတၢင်းသၢင်ႈၽွင် ၵျၢမ်းမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢရုပထၼႃႇၶွင်ၽႂ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ပဵၼ်ၽႃႇသႃႇဢင်းၵိတ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႈ လႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ လႆႈၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇထႃႇၵၢင်ၸႂ် ဢရုပထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းႁဝ်းၶႃႈ တႃႇတီႈတေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ယဝ်ႉၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိင်ၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇႁွၼ်ႉႁွတ်ႈ ယႃႇပေႁႂ်ႈမီး တီႈဝဵင်းသိူဝ်ၸေႃႇမူၼ်ႈၼႂ်းၸႂ် ႁွတ်ႈမိူဝ်းတူၺ်းထိုင် မုင်ႈတူၺ်းတၢင်းလႂ် လႆႈႁၼ်လွႆယၢဝ်း လွမ်ႉႁွပ်ႈမီးဝႆႉသီႇၽၢႆႇ ဢမ်ႇႁၢႆၵွပ်ႈမီးၼႂ်းတႃဝႆႉ တေႃႇထိုင်မိူဝ်ႈလဵဝ်ယၢမ်းၼႆႉ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် တီႈဢိင်ၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇႁွၼ်ႉတွၼ်ႈၼိုင်ႈလႆႈသေပွၵ်ႈ ဢေႃႈ ဢေႃႈ ၸႂ်ၶႂ်ႈၶိုၼ်းမိူဝ်းၽႅဝ်ယဝ်ႉ ထုင်ႉမၼ်းမီးဝႆႉၸဵမ်မိူဝ်ႈၵွၼ်ႇဢွၼ်ႇၼၼ်ႉ ပေႃးမိူင်းလႅင်းမႃး ၵူၼ်းၶူတ်ႉသႅင် ၶဝ်ပေႃးၼႅတ်ႈ တင်းၶွၼ်ႇသေမိူဝ်းၵၢင် ဝဵင်းမိူင်းၵုတ်ႈ မၼ်းၸိုင်ၵႅၼ်ႇယဵၼ်ၸႂ် ပေႃးမႅင်းလႅင်မႃး ၵူၼ်းၵႃႈသႅင်ၶဝ်ပေႃး သွတ်ႇၸွမ်းတၢင်းၵႂႃႇ ၸႄႈၵႃႉၶၢႆ ယဵၼ်ထုင်းမိူဝ်ႈၵွၼ်ႇ ဢွၼ်မီးဝႆႉ။ ထုင်းမၼ်းမီးဝႆႉ ၸဵမ်မိူဝ်ႈၵွၼ်ႇဢွၼ်ၼၼ်ႉ ပေႃးမႅင်းလႅင်မႃး ၵူၼ်းၵႃႈသႅင်ၶဝ်ပေႃး သွတ်ႇၸွမ်းတၢင်းၵႂႃႇ ၸႄႈၵႃႉၶၢႆ ပဵၼ်ထုင်းမိူဝ်ႈၵွၼ်ႇ ဢွၼ်မီးဝႆႉ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိုင်ၸႂ်သိူဝ်း ဝဵင်းမိူင်းဢွၼ်ႇ ဢွၼ်တွၼ်ႈလိုမ်းလႆႈသေပွၵ်ႈ ဢွၵ်ႇၸႂ်ၶႂ်ႈၶိုၼ်းမိူဝ်းထႅဝ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်းယၢမ်းႁဝ်းၶႃႈ တေလႆႈၸွႆႈၵၼ်မႃး ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းႁႅၼ်းဢဝ် ၵႂၢမ်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ႁႅၼ်းသႂ်ႇပၢၼ်ႇသႂ်ႇၽိုၼ် တိူင်ႇၵၢဝ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် သူင်ႇၵပ်းဢၢပ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇသျႄး သိုပ်ႇထွၼ်ယိမ်လူတူၺ်း ဢဝ်တီႈပီႈပီႈၼွင်ႉၼွင်ႉ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီလႄႈ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ယူႇတီႈ လႅင်ႇယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ၼင်ႇႁိုဝ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်း ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ၵႂၢမ်းယဵၼ်ငႄႈ ပဵၼ်ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽၢၵ်ႇၽင်ဝႆႉ ၼႂ်းၵမ်ႇၽႃႇလေႃးၵ ပဵၼ်ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းလီ ၽိင်ႈထုင်းၵျႃႉ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈတူၵ်းယၢပ်ႇတူၵ်းၽၢၼ် တေဢမ်ႇလႆႈၽၢၼ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၼမ်ႉၵႂၢမ်းတၢင်းလၢတ်ႈ ၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ လိၵ်ႈလၢႆးတႆးႁဝ်း တူဝ်တႅမ်ႈ တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃႈ ဢမ်ႇဝႃႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ယႃႇပေလႆႈလီဝူၺ်ႇ လီၸၢင်းလီၸၢၼ်း လီမိူဝ်ႇတေႃႇ လိၵ်ႈလၢႆးတႆး ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းလႄႈ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ် ၶုၵ်းၶူၼ်ႉဝူၼ်ႉထိုင် ငဝ်ႈႁၢၵ်ႈၸိူဝ်ႉၸၢတ်ႈ ပူႇၼၢႆး ၶွင်တူဝ်ၸဝ်ႈၵဝ်ႇသေလႄႈဝႃႈ ၵဝ်ပဵၼ်လုၵ်ႈၽႂ်ၼေႃႈ ပဵၼ်လၢၼ်ၽႂ်ၼေႃႈ ငဝ်ႈႁၢၵ်ႈၸိူဝ်ႉၶိူဝ်း ၸႃႇတိမိူင်းလႂ်ၼေႃႈ ၶုၵ်းၶူၼ်ႉဝူၼ်ႉထိုင်သေလႄႈ ၼင်ႇႁိုဝ် ပီႈၼွင်ႉႁဝ်းၶႃႈ တေလႆႈမီး ၽွင်းယၢမ်းပွင်ၵၢၼ်လီ ၵွင်မုၵ်ႉၵုသူဝ်ႇ ၵေႃႇတင်ႈပုၵ်းတင်ႈ ႁဵတ်းဢၢင်ႈသၢင်ႈပွင် ၵီႈၶႆ ၵႄႈၶႆၵိလေႇမူၼ်ႉမႄး ၼႂ်းပၢၼ်ၵူၼ်းႁဝ်းၸွမ်းၵၼ် ပီႈၼွင်ႉႁဝ်းၶႃႈ ၼင်ႇတီႈလႆႈလေႃႇမူၼ်းတူၼ်ၸႂ်ပၼ် ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ဝဵင်းမိူင်းၵုတ်ႈ ပဵၼ်ဝဵင်းမိူင်းသႅင် မိူင်းၵုတ်ႈ မိူင်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်းလူဝ်းလူဝ်း ၼႂ်းၵၢပ်ႈပၢၼ် ပိူၼ်ႈတိုၵ်ႉတႅမ်ႈဢွၵ်ႇၵႂၢမ်းဢွၵ်ႇမႃး ဝၢၼ်ႈတႂ်ႈဝၢၼ်ႈၼိူဝ် မီးသိုၵ်းမီးသိူဝ် ဝၢၼ်ႈၼိူဝ်ဝၢၼ်ႈတႂ်ႈ ၵႂႃႇၵႂႃႇမႃးမႃးႁႃၵၼ်လႆႈ ဢမ်ႇမီးၽေးၶဵၼ်ဢၼ်ႇတရႄႇ ၽေးမိတ်ႈလႅဝ်းၵွင်ႈၵၢင်ႇ ၽေးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ပိူၼ်ႈႁဵတ်းႁၢင်ႈၵၼ်လူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ် မွင်တီႈမွင်တၢင်းၵေႃႈ ၽူႈမီးဢႃႇၼႃႇဢမ်ႇၼၢတ်ႈ ၵႂၢင်ႈမႂ်းယူႇတႂ်ႈတၼ်ႇႁႃႇၵိလေႇသႃႇ ၵႂႃႇႁဵၼ်းတီႈၼၼ်ႈမႃး ႁဵၼ်းတီႈၼႆႈမႃး ယိူင်းပိူၼ်ႈဢေႃႈ။ ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မႃးဝူတ်ႈမႃးႁႅမ် မႃးပေႃႉမႃးႁႅမ်ႁၢင်ႈ ၵူၼ်းဝၢၼ်ႈၵူၼ်းမိူင်းၶိုၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မွင်းတီႈမွင်းတၢင်းၼေႃႈ။ ၵူၺ်းၼႃႇ ၵေႃႈဢမ်ႇၸႂ်ႈဝႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵမ်ႈၼမ်ၼမ် ၶိူဝ်းတႆးႁဝ်း ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ ပိူၼ်ႈၶႅၼ်ႇၽူၼ်လူင်ႉလႅၼ်ႇ လူဝ်ႇမီးတၢင်းသဵတ်ႈၸႃႇတြႃး မီးမႃးယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ ပိူၼ်ႈၵေႃႈၸွႆးၵၼ်ၶိုင်ပွင်ဢေႃႈ မိူဝ်ႈလဵဝ်ၼႆႉၼေႃႈ။ ဢမ်ႇဝႃႈၽၢႆႇသင်ႇၶႃႇရႁၢၼ်းလႄႈ ၽၢႆႇၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇသင်ႇၶႃႇ ၽၢႆႇဢုပ်ႉပိူင်ႇ ၽၢႆႇတၵႃႇသတ်ႉထႃး ၵူၼ်းဝၢၼ်ႈၵူၼ်းမိူင်း လူဝ်ႇလူဝ်ႇ ပိူၼ်ႈၵေႃႈၸွႆးၵၼ်ၶိုင်ပွင် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ်ပေႃႈမႄႈမိူင်းတႆး ၼင်ႇႁိုဝ်ပေႃႈမႄႈမိူင်းတႆး တေဢမ်ႇလႆႈၽၢၼ်လုၵ်ႈလၢင်းလုၵ်ႈလၢၼ်တႆး မိူဝ်းၼႃႈ မီးၵၢပ်ႈပၢၼ်ၵဝ်ႇ ၵေႃႈတေလႆႈမီးၵၢပ်ႈပၢၼ်မႂ်ႇ မီးၵၢပ်ႈပၢၼ်မႂ်ႇ ၵေႃႈတေလႆႈမီးတီႈၸႂ်ယႂ်ႇ တႃႇတီႈတေမီးၵေႃႉမႃးသိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼေႃႈ။ လူၵၢပ်ႈဢၢပ်ႈဢဵၼ်ႁႅင်း တင်းတူဝ်ၸႂ်ပၢႆးဝူၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ ယွၼ်းၽၢၵ်ႇတွၼ်ႈထိုင် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢိတ်းၼိုင်ႈၼေႃႈ။ ၸိူဝ်းၸမ်မွင်တီႈမွင်တၢင်း ဢမ်ႇႁၼ်တၢင်းဢယေးယႂ်ႇ တေႃႇတၢင်းပဵၼ်ယူႇ တေႃႇတၢင်းၼႃႈႁိူၼ်းတႃယေးဝႃႈ တၢင်းပဵၼ်ယူႇၼႃႈၵၢၼ်ဝႃႈ လွင်ႈလုၵ်ႈလွင်ႈလၢင်းဝႃႈ ၸႃႉၸိူဝ်းၼႆႉ ၵၼ်တေႃးတေႃးၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ၵူၺ်းၼႃႇၵေႃႈ ၼွင်ႉတႃႇမႆႈၸႂ်ၸွမ်းၼေႃႈ။ မၼ်းပဵၼ်ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ ၸိူင်ႉၼင်ႇဝႃႈ ပဵၼ်ပၢၵ်ႇၵေႃႉ လႆႈလီမႃး 80-90 ၵေႃႉ 70-80 ၵေႃႉ ႁဝ်းၶႃႈၵေႃႈ ပဵၼ်ဢၼ်ၵိၼ်ၼပ်ႉႁၢၼ်ႉၸႂ်ယဝ်ႉၶႃႈ။ ၵေႃႈပွင်ႇဝႃႈ မွင်ၵေႃႉၵေႃႈ ပဵၼ်ၵူၼ်းတီႈၽူႈမီးဝူတ်ႈၵၢမ်ႇႁၢႆႉၼႃႇၼမ်တၢၼ်ႇ တႃႇတီႈတေလႆႈၵီႈလိတ်ႈၵႄႈၶႆမူၼ်ႉမႄး ပွၵ်ႈသွင်ပွၵ်ႈ မၼ်းၵေႃႈဢမ်ႇပႆႇပေႉ။ ၵူၺ်းၼႃႇ မွင်ၵေႃႉၵေႃႈ ၵီႈလိတ်ႈမူၼ်ႉမႄးၵႄႈၶႆပၼ် ပွၵ်ႈသွင်ပွၵ်ႈ ဢႃႇလူဝ်ႇ ပိူၼ်ႈၵေႃႈလႆႈယူႇလီမၢၵ်ႈမီးၵၼ်ယဝ်ႉ ပဵၼ်ၼင်ႇၼႆၶႃႈ။ ၽၢၵ်ႇတွၼ်ႈထိုင် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉ တီႈၼႃႈႁိူၼ်းတႃယေးယဝ်ႉၼေႃႈ။ ဢဝ်ၵၼ်ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး မီးလုၵ်ႈမီးလၢင်းယဝ်ႉၼႆၵေႃႈ ႁႂ်ႈမီးယိူင်းမၢႆၼေႃႈ။ ၵူၼ်းသွင်ၵေႃႉ ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး။ ၺၢၼ်ႇႁဝ်းမီးတၢၼ်ႇလႂ် ႁဝ်းတေႁွမ်သိမ်းငိုၼ်းၶမ်းလႆႈတၢၼ်ႇလႂ် တေႁဵတ်းလႆႈမႃးတၢၼ်ႇလႂ် တၢၼ်ႇလီမီးလုၵ်ႈၼိုင်ႈၵေႃႉၼႄႇ သွင်ၵေႃႉၼႄႇ သၢမ်ၵေႃႉၼႄႇ ၸႃႉၸိူဝ်းၼႆႉၼေႃႈ။ ႁဝ်းၵေႃႈတူၺ်းတီႈၺၢၼ်ႇၶွင်တၢင်းၽူဝ်လႄႈမေး မေးလႄႈၽူဝ်။ ပေႃးႁဝ်းမီးလုၵ်ႈလၢင်းဢွၵ်ႇမႃးယဝ်ႉ ႁဝ်းတေဢဝ်ၵေႃႉလဵဝ် မီးၵေႃႉလဵဝ်ၵေႃႈပေႃး သွင်ၵေႃႉၵေႃႈပေႃး သၢမ်ၵေႃႉၵေႃႈပေႃးယဝ်ႉ တေဢဝ်ႁႃႈႁူၵ်းၵေႃႉၵေႃႈပေႃးယဝ်ႉ။ ဝႂ်ၵိူတ်ႇၶွင်လုၵ်ႈဢွၼ်ႇၼႃႇ ၵႂႃႇၵိူတ်ႇမိူင်းၶႄႇ မိူင်းၵလႃး မိူင်းၵျႃႇပၢၼ်ႇ မိူင်းထႆးၼႄႇ မိူင်းတႆးၼႄႇ ၸႃႇမၢတ်ႈလုၵ်ႈဢွၼ်ႇ ၵဵပ်းဝႆႉပၼ်လီလီၶႃႈ။ ဢမ်ႇၸႂ်ႈဝႃႈ ဢဝ်တေႃးသမေႃးႁ ၵႂႃႇၽဝ်ၽႄပႅတ်ႈ ဢဝ်ၵႂႃႇထိုမ်ႈပႅတ်ႈ ဢမ်ႇလူလွမ်လုမ်းလႃးပၼ်လုၵ်ႈလၢင်း ၵဝ်တွင်းလႆႈယူႇ ၸႂ်ႈၶႃႈ။ ပေႃးမီးၵေႃႉလဵဝ် မိူဝ်ႈဢွၼ်တၢင်းတွင်းလႆႈယူႇ ပေႃးပူၼ်ႉလိူၼ်ပူၼ်ႉပီ ပူၼ်ႉဝူင်ႈပူၼ်ႉဝၼ်း ပူၼ်ႉပၢၼ်ၵႂႃႇ တွင်းလႆႈဢေႃႈၶႃႈ။ မၼ်းၵိူတ်ႇမိူဝ်ႈဝၼ်းၼၼ်ႉၼႃႇ မိူဝ်ႈဝူဝ်းပေႃႈထဝ်ႈၶွင်ႇၶဝ်ၵိူတ်ႇၼၼ်ႉ ဝူဝ်းပေႃႈထဝ်ႈၶွင်ႇ မၼ်းၵိူတ်ႇဝၼ်းတီႈၵႃႈႁိုဝ် လိူၼ်မႂ်ႇလၢႆၶမ်ႈ လွင်ႈလၢႆၶမ်ႈ ယဝ်ႉပဵၼ်ဝၼ်းတၢင်းၼူၺ်ႇတၢင်းလႃႇ ပိူၼ်ႈၸႂ်ႁူႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸႃႇမၢတ်ႈလူဝ်ႇလႆႈတႅမ်ႈဝႆႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တေပဵၼ်ၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ တိုၵ်ႉပဵၼ်လုၵ်ႈဢွၼ်ႇ တိုၵ်ႉပဵၼ်မၢဝ်ႇပဵၼ်သၢဝ် ၵူၼ်းလူင် ၸႂ်လမ်ႁၢင်ႈလုၵ်ႈလၢင်းလုၵ်ႈလၢၼ် ဢဝ်ၸႃႇမၢတ်ႈၵႂႃႇၽဝ်ၽႆးပႅတ်ႈဝႃႈ ၵႂႃႇသိုင်ႇၵႂႃႇသိမ်းပႅတ်ႈဝႃႈ ထိုမ်ႈပႅတ်ႈ ယႃႇပေႁဵတ်း ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီ တေႃႇၶိူဝ်းႁဝ်း။ ၶဝ်ပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ မၼ်းပဵၼ်လိူတ်ႈၼိူဝ်ႉၸိူဝ်ႉၶိူဝ်းႁဝ်း လူဝ်ႇဢဝ်တၢင်းမဵတ်ႉတႃႇတြႃး ဢုပ်ႉပိူင်ႇၶဝ်။ ၶဝ်တူၵ်းယူႇတၢင်းလပ်းသိင်ႇၽိတ်း ဢဝ်တၢင်းႁိူဝ်ႈႁိူင်းပိူင်းသႂ် ထွင်ႇပၼ်ၶဝ်။ ၸႂ်ၶဝ်လပ်းသိင်ႇၽိတ်း မိူၼ်ၼင်ႇထၢၼ်ႇမီး ၵေႃႈဢဝ်ပိင်ႇၺႃႇၺၢၼ်ႇၼႆႉ ထွင်ႇပိူင်းပၼ်ၶဝ် ႁႂ်ႈၶဝ်ၸႂ်ၶဝ်မီးပိင်ႇၺႃႇၺၢၼ်ႇ မေႃတႅမ်ႈ မေႃႁေႃး မေႃလူ မေႃတူၺ်း မေႃလဵပ်ႈႁဵၼ်းႁဵၼ်းႁူႉသေလႄႈ မိူဝ်းၼႃႈ မိူဝ်ႈမၼေႃးၵၢမ်ႇၸႂ်ၶဝ်ၵေႃႈ တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁဝ်းၶႃႈၸွႆႈၵၼ် ၶီႈလိတ်ႈမူၼ်ႉမႄးၵႄႈၶႆ ပၢၼ်ပဵၼ်ၵူၼ်းၶွင်ၶိူဝ်းတႆးႁဝ်း ႁဝ်းၵႂႃႇယူႇဝၢၼ်ႈတႂ်ႈမိူင်းၼိူဝ်ၶႃႈ။ ပဵၼ်ႁႅင်းၵၢၼ်ယၢၼ်မိူင်း ယႃႇပေႁႂ်ႈပိူၼ်ႈလႆႈလိုပ်ႈၵႂႃႇလိုပ်ႈမႃး ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယူႇၼႂ်းၸွၵ်းၼႂ်းၸဵင်ႇ ယူႇသိုင်ႇသိုင်ႇမႅပ်ႉမႅပ်ႉ ဢမ်ႇမီးၵႃႈမီးၶၼ် မၼ်းပဵၼ်မႃးလၢႆပီမိူင်းၵူၼ်းယဝ်ႉၼႆလႄႈ ႁဝ်းၶႃႈၸွႆႈၵၼ် ၶီႈလိတ်ႈၵႄႈၶႆမူၼ်ႉမႄးသေလႄႈ ၼင်ႇႁိုဝ်ပၢၼ်ပဵၼ်ၵူၼ်းႁဝ်း တေလႆႈယုၵ်ႉယွင်ႈတၢင်းပဵၼ်ယူႇ မိူဝ်းၼႃႈ ၵၢပ်ႈပၢၼ်လုၵ်ႈ ၵၢပ်ႈပၢၼ်လၢၼ် ၵၢပ်ႈပၢၼ်တီႈတေမႃးသိုပ်ႇသၢၼ်ဢဝ်ၶိူဝ်းတႆးႁဝ်းၵႂႃႇၼႃႈ ၵႃႈၶၼ်ႁဝ်းၵေႃႈ တေလႆႈၶိုၼ်ႈယႂ်ႇ မိူၼ်ၼင်ႇပိူၼ်ႈ မိူၼ်ၼင်ႇပီႈၼွင်ႉၵလႃး ပီႈၼွင်ႉၶႄႇ ပိူၼ်ႈမႃးတီႈမႃးတင်ႈ ပၢၼ်ပူႇပၢၼ်ၼၢႆးပိူၼ်ႈ ပိူၼ်ႈၵေႃႈတုၵ်ႉၶသေ ႁဝ်းၵေႃႈမီး။ မွင်ၵေႃႉမီးၵူၼ်ၽိုၼ်လဵဝ် သိူဝ်ႈဢမ်ႇလႆႈသႂ်ႇ မႃးႁပ်ႉၵိၼ်ၸၢၵ်ႈ မႅၵ်ႇထူင်ၸၢၼ်း ၶဝ်ႈသၢၼ်ပိူၼ်ႈ တၢင်းမိူင်းၵွၵ်ႇ။ မိူဝ်ႈလဵဝ်ၼႆႉ တူၺ်းလူး လုၵ်ႈလၢၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ မီးသႅင်ၶမ်း တဵမ်ဝၢၼ်ႈတဵမ်မိူင်းဝႃႈ။ ၸႃႉၸိူဝ်းၼႆႉ ၵႂႃႇတူၺ်းလႄႈ တၢင်းမိူင်းၵွၵ်ႇ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ ၵလႃးတဵမ်မိူင်း ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပိူၼ်ႈၶၢမ်ႇတုၵ်ႉၶ ဢွၼ်တၢင်းသေလႄႈ ပိူၼ်ႈၶိုင်ပွင် ၶိူဝ်းတႆးႁဝ်း ၸွင်ႇႁဵတ်းလႆႈ လႆႈၶႃႈဢေႃႈ။ ပေႃးႁဝ်းၶႃႈ ဢမ်ႇယႃႉတဝ်ႈၵဝ်းတေႃႇၵၼ် ဢမ်ႇသီႇၵေႇသေႇၼေႇတေႃႇၵၼ် ႁဝ်းၶႃႈၸွႆႈၵၼ်သေလႄႈ ဢူဝ်ႈ သႅင်ၼႆႉပဵၼ်ၶွင်ပီႈၼွင်ႉတႆး ၶူဝ်းဢၼ်ၼႆႉပဵၼ်ၶွင်ပီႈၼွင်ႉတႆး ၸွႆႈၵၼ်ငၢမ်ႇထွၵ်ႈ ၵမ်ႉထွၵ်ႈဢီးလူတေႃႇၵၼ် ဢမ်ႇယႃႉတဝ်ႈၵဝ်း ဢမ်ႇၵႂႃႇဢဝ်တႆးၵေႃႉတႆးသေ တၢင်ႇဝၢၼ်ႈ တၢင်ႇဝၢၼ်ႈ တၢင်ႇမိူင်း တၢင်ႇၽႃႇသႃႇ မႃးယႃႉတဝ်ႈၵဝ်း ႁႂ်ႈပီႈၼွင်ႉတႆးလႆႈလူႉသုမ်း ၶိူဝ်းတႆးႁဝ်းၵေႃႈ တေထုၵ်ႇၵီႈလိတ်ႈၵႄႈၶႆ မူၼ်ႉမႄးၵႂႃႇၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်း ၵူၼ်းပၢၵ်ႇၵေႃႉ မၼ်းလီၶိုၼ်ႈမႃး မီးပိင်ႇၺႃႇၺၢၼ်ႇ မေႃၵီႈလိတ်ႈမူၼ်ႉမႄး ၵႄႈၶႆယုၵ်ႉတၢင်းပဵၼ်ယူႇၶိုၼ်ႈမႃး 70 ၵေႃႉ 80 ၵေႃႉ ဢလူဝ်ႇ ၵေႃႈပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်ယဝ်ႉၶႃႈ။ ထႅင်ႈ 10 ၵေႃႉ 20 ၵေႃႉ မၼ်းၵေႃႈတၵ်းတေလႆႈမီး ၵူၼ်းတိုဝ်ႉၵူၼ်းတၼ်ၼႃႇ။ မိူၼ်ၼင်ႇၼိဝ်ႉမိုဝ်းႁဝ်းၼႆႉ မၼ်းၸႂ်ႈၽဵင်ႇပဵင်းၵၼ်လူး ပီႈၼွင်ႉႁဝ်းၶႃႈၼေႃႈ။ ၼိဝ်ႉၸီႉပိူၼ်ႈဢဝ်ဝႆႉၸႂ်ႉႁင် ႁူဝ်မေးမိုဝ်းပိူၼ်ႈဢဝ်ဝႆႉၸႂ်ႉႁင် ၼိဝ်ႉၵိင်ႇၵွႆႈဢဝ်ဝႆႉႁင် ၼိဝ်ႉၼၢင်းပိူၼ်ႈဢဝ်ဝႆႉတိုဝ်းၶမ်း ႁႃႉ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၼ်းၵေႃႈမိူၼ်ၼင်ႇၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတႄႉတႄႉ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ႁၢင်ႈႁႅၼ်းၶိုင်ပွင် ၵျုၵ်ႉမုၼ်းပၼ်တႄႉတႄႉယဝ်ႉ ၽိတ်ႈပၢင်းၵႂႃႇဝႆႉပၼ် ၼႂ်းမိူင်းထႆး ၼႂ်းမိူင်းတႆး ၸွမ်းတီႈလႆႈလၢတ်ႈ ၵူႈမိူဝ်ႈၵူႈပွၵ်ႈ လႆႈၵႂႃႇၽိတ်ႈပၢင်း ပူႇၸေႃႇမႃးတႆႈ မိူဝ်ႈလဵဝ်ၸွင်ႇႁၼ်ၶႃႈ။ လႆႈမီးႁိူၼ်းမီးယေး မီးပီႈၸေး ၽူဝ်လႄႈမေး မေးလႄႈၽူဝ် ဢမ်ႇပေႉၵိၼ်ၵၼ် ဢမ်ႇထၢမ်ပႅတ်ႈ ဢမ်ႇထၢမ်တိုပ်ႉ ထၢမ်ႁႅမ် ထၢမ်ငႅၼ်း ဢမ်ႇပေႃႉ ဢမ်ႇပေႉၵိၼ်ၵၼ်။ ႁဝ်းၶႃႈၵေႃႈ ပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်ၸူမ်းၸွမ်း ပီႈၼွင်ႉတႆးႁဝ်း တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၸႂ် ၶိုင်ပွင်လႆႈလီၼင်ႇၼႆ ၼႃႈႁိူၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ်ၼၼ်ႉ လုၵ်ႈလၢင်းၶဝ်ၵေႃႈ မီးတီႈတႅၵ်ႈတီႈတူၺ်း လုၵ်ႈလၢင်းၵေႃႈ ဢမ်ႇတေလႆႈတိုဝ်ႉတၼ်း တေဢမ်ႇလႆႈဝႃႈယၢၵ်ႈဝႃႈယၢပ်ႇ မေႃၶိုင်ပွင် မေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ၵမ်းလိုၼ်းသုတ်းၵေႃႈ ၶိူဝ်းတႆးႁဝ်းၵေႃႈ တေလႆႈထုၵ်ႇယုၵ်ႉယွင်ႈ ၶိုၼ်ႈၵႂႃႇဝၼ်းတႃႇမိူဝ်းၼႃႈ။ ဢလူဝ်း ၶဝ်ၵေႃႈမီးပိင်ႇၺႃႇၺၢၼ်ႇလူးၼႆ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈပူၼ်ႉမႃး ၸွင်ႇႁၼ်ၶႃႈ ပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ လႄႇၵၢင်ၶမ်ႈၵၢင်ၶိုၼ်း ၵိၼ်သုရႃႇပီႇယႃႇ ၼမ်ႉမဝ်းႁူဝ်ႁုၼ်ႉႁုၼ်ႉႁႃႉ ႁဵတ်းၵႃႈဝႃႈၵႃႈပဵၼ် ၸွင်ႇႁၼ်ၶႃႈ။ ႁဝ်းၶႃႈ ပီႈၼွင်ႉတႆး ၵႂႃႇတၢင်းလႂ် ဢလူဝ်းလူဝ်း ပေႃးၶႂ်ႈႁၵ်းဢဝ်ၼႃႈၼႆႉ သႂ်ႇထူင်ထွင်း ႁႂ်ႈပႆၵႂႃႇၼႂ်းၵႄႈၵၢင်ၵူၼ်းၼမ် လီဢၢႆပိူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉ တီႈဢမ်ႇႁတ်းၵိၼ်ၶဝ်ႈတႆး တီႈဢမ်ႇႁတ်းတႅမ်ႈလိၵ်ႈတႆး တီႈဢမ်ႇႁတ်းလၢတ်ႈၵႂၢမ်းတႆး တီႈဢမ်ႇႁတ်းၼုင်ႈၶူဝ်းတႆး ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး မီးမွင်မုၵ်ႉမွင်ၸုမ်း ၵႂႃႇမိူၵ်ႈၵႂႃႇလိူင်ႈသေလႄႈ ႁဵတ်းႁႂ်ႈၸိုဝ်ႈသဵင်ပီႈၼွင်ႉတႆး လႆႈလူႉလႅဝ်လူႉသုမ်းၵႂႃႇ ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၵႄႈလိတ်ႈၵႄႈၶႆမူၼ်ႉမႄးၼေႃႈ။ မေႃယူႇၵႂႃႇၵိၼ်ၵႂႃႇၶႃႈ ဢမ်ႇလႆႈသင်ႇဢမ်ႇလႆႈသွၼ်။ မိူဝ်ႈၼႆႉ ၸိူဝ်းၸႃႉတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇတီႈ 5 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်ၼႂ်းဝႃႈၼေႃႈ ပဵၼ်လိူၼ် 9 လွင်ႈ 5 ၶမ်ႈ ဝၼ်းဢင်ႇၵႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တႃႇတီႈတေသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈၵဵပ်းၶူဝ်း ပိူၼ်ႈလႄႇၵၼ်ၶႃႈ။ ၽႂ်လႂ်တေသိုဝ်ႉဢမ်ႇလႆႈ ႁၢမ်ႈသီႇ ႁဵတ်းတူၺ်းၶႃႈလႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပၢၵ်ႇတင်းပၢၵ်ႇဢႃႈၶႃႈ မွင်ပွၵ်ႈႁူဝ်ပၢၵ်ႇၵေႃႈ လႆႈၺႃးၽေးၶဵၼ်ဢၼ်ႇတရႄႇ 90 ပၢႆပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉတိုဝ်ႉတၼ်းၶႂ်ႈလႆႈ မီးငိုၼ်းတေသိုဝ်ႉ သိုဝ်ႉၶႃႈလႃႈ ဢမ်ႇလႆႈႁၢမ်ႈသီႇ။ ၵူၺ်းၼႃႇဝႃႈ ပေႃးႁဝ်းဢဵၼ်ဢၼ် ယိူင်းမၢႆႁဝ်းဝႃႈ မီးၼိုင်ႈလမ်း တေလႆႈမီးသွင်သၢမ်လမ်း ၵႃးၼိုင်ႈလမ်း ၵႃႈၶၼ်တၢၼ်ႇၽူဝ်း မၼ်းၸႂ်ႈပဵၼ်မၢတ်ႈပဵၼ်ပျႃး ပဵၼ်မူးပဵၼ်ပေႉလူး ၵႃႈၶၼ်မၼ်းပဵၼ်ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉ သိုဝ်ႉမႃးယဝ်ႉ ဢမ်ႇၵျိူၵ်ႈတေထိုမ်ပႅတ်ႈ မၼ်းလႆႈလူးၼေႃႈ ပီႈၼွင်ႉႁဝ်းၶႃႈ။ သိုဝ်ႉမႃးယဝ်ႉ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် ၼင်ႇႁိုဝ်တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢဝ်မႃးၵႃႉမႃးၶၢႆ ၼင်ႇႁိုဝ်ၵႃႉဢွင်ႇၶၢႆမၢၼ် ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ မိူဝ်ႈၼႆႉ ဢမ်ႇလီတေၸႃႉ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမမႃး ၽူႈယႂ်ႇၵူၼ်းလူင်ၶႃႈ ၽူႈၵႄႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ လွင်ႈၼႆႉငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတႄႇၸႃႉ ႁဵတ်းမေးယႃႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈမႆႉဢေႃႈ။ ဢမ်ႇလီတႄႇၸႃႉတႅပ်းတႄႇၸႃႉသိုဝ်ႉ မႆႉႁိူၼ်း မႆႉႁူဝ်ႉ မႆႉသဝ် မႆႉၵွၼ်ႇ မႆႉပႅၼ်ႇ မႆႉၽၵ်း ဢမ်ႇလီသိုဝ်ႉဝႆႉၶႃႈ ဢမ်ႇလီတႅပ်းၶႃႈ။ မိူဝ်ႈၼႆႉ ငိူင်ႉဝႄႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉဢေႃႈ။ ဢမ်ႇလီတႄႇၸႃႉသိုဝ်ႉမႃႉမႃႉလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ တၢင်းႁိူင်းပိူင်သႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇၶႃႈ။ ဝၼ်းလီၼႆႉ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတႄႇၸႃႉႁဵတ်းႁႂ်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၶဵၼ်ၽေး ၶဵၼ်ဢွၵ်ႇဝၢၼ်ႈဢွၵ်ႇမိူင်း ၶႂၼ်ၽႂ်ပၢႆႈမိူဝ်ႈၼႆႉၵေႃႈ ႁွင်ႉၶႂၼ်ၶႂၼ်မႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ မိူဝ်ႈၼႆႉတႄႉ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃႇ 16 လႅမ်ႈ ပဵၼ်ဝၼ်းမႁႃႇသရေႃးၵႃႉ လႆႈၼမ်ႉတဵမ်ၶွင်တဵမ်ႁႆ လႆႈလီၼႃႇၶႃႈ သၢႆၶူၼ်ႁူဝ်လႆႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တႄႇၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၵႃႉၶၢႆၶူဝ်းၵုၼ်ႇ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉလီၼႃႇၼေႃႈ။ သူးတွင်းတိူင်းတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵူႈလေးၵူႈပၢတ်ႈ ပႃးၵၼ်ၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင် ၼႂ်းၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ပူႇၸေႃႇတီႈမႄႈပႃႈဝၼ်းၼႃးၼေႃႈ ၶိုင်ပွင်ပၼ်ၸေႇၸုင်ႇယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း တီႈမီးပၢၼ်ႇမီးၽိူၼ် လႅင်လႅင်ၼၼ်ႉၼႃႇ တမ်းဝႆႉယူႇၼမ်ၼမ်ၼႃႇ ပီႈၼွင်ႉႁဝ်းၶႃႈ။ ၽႂ်ဢမ်ႇပႆႇမီးပၢၼ်ႇမီးၽိူၼ် တႃႇတေတၢင်ႇပၢၼ်ႇတၢင်ႇၽိူၼ် တႃႇတေပၢၼ်ႇၽိူၼ်လွင်ႈမွၵ်ႇ ၸႃႉၸိူဝ်းၼႆႉ ယူႇတီႈဝဵင်းၵုမ်ၵၢမ်ၶႃႈ လုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇ ပီႈၼွင်ႉတၢင်းလမ်းပုၼ်း ၵႂႃႇယွမ်းတၼ်းလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇလႆႈဢေႃႈၶႃႈ။ တပႄးတပၢၼ်းၽိတ်ႈပၢင်း ၵႂႃႇဝႆႉပၼ်ယဝ်ႉၼေႃႈ။ လမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ဝၢၼ်ႈၵျေႃႇလႄး ပေႃးႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမႄႈၽႆးလႅင် ၽႅပ်ႉမႅပ်ႉ ဢွၼ်တၢင်းသုတ်းၼၼ်ႉၼေႃႈ။ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ ယူႇၽၢႆႇၶႂႃမိုဝ်းၼၼ်ႉၶႃႈၼေႃႈ။ ၸပ်းတၢင်းလူင်ၼႆႉ ပူႇၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ ၶွင်တႄႉတႄႉ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႇတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃႇပေႃႇ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 9 လွင်ႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 5 လိူၼ် 9 လွင်ႈ 5 ၶမ်ႈ မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းဝၼ်းလိူၼ် 9 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းဢၢင်ႇၵႃႇ တီႈ 12 ပဵၼ်လိူၼ် 9 လွင်ႈ 12 ၶမ်ႈ ၵိုတ်းထႅင်ႈ 3 ဝၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 9 လွင်ႈ ယဝ်ႉၵေႃႈ လိူၼ် 9 ပဵၼ်လိူၼ်ၵိၵ်ႉ တေလႆႈလပ်းၵူပ်ႉ တေၵႂႃႇလွင်ႈ 14 ၶမ်ႈ သိုဝ်ႈတၢင်း ဝၼ်းၵျႃႇသပတေး ဝၼ်းၽတ်း တီႈ 14 ၸိူဝ်ႉၸၢတ်ႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႇ ၵူႈဝၼ်းလိူၼ်လပ်း ၸိူဝ်ႉၸၢတ်ႈ ပူႇၸေႃႇၵူဝ်းၵႆႇ တႆႈတႃႇသေႇ ယႃႇပေလိုမ်းၶႃႈ တႆႈပႅတ်ႈၵၼ် ဝၼ်းၵျႃႇသပတေး ဝၼ်းၽတ်း တီႈ 14 ဝၼ်းၼၼ်ႉပဵၼ်ဝၼ်းပႅတ်ႈပႃး ၵေႃႉၵိူတ်ႇပီၵႆႇၼႄႇ ၵိူတ်ႇပီပၢင်တၢႆးၼႄႇ ပီၼူၼႄႇ ပီမႃႉၼႄႇ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႈ ဢႃႇယုဝႃႇသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းႁူႉတူဝ်ႁဝ်းၵေႃႉလဵဝ်ဝႃႈ ႁဝ်းၼႆႉ ပေႉတူၵ်းယၢပ်ႇၵိၼ်းၼေႃႈ၊ လၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီၼေႃႈ၊ လူင်းဢလၢင်းႁႅင်းၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ၊ တူၺ်းလူတႆးၵေႃႈတႆးသေႇ ပိူၼ်ႈတေၶိုပ်ႈ ပိူၼ်ႈလႆႈသွၵ်ႈ ပိူၼ်ႈႁဵတ်းသွၵ်ႈ ပိူၼ်ႈလႆႈဝႃႈ ပိူၼ်ႈၵျိူဝ်းၸၢႆးႁၢင်ႈ ပိူၼ်ႈမီးဢမ်ႇမႅတ်ႈၼမ်ႉတွၼ်း တူၺ်းလူ ပိူၼ်ႈတိုၵ်ႉၵႂႃႇမိူင်းၶႄႇၵမ်းလိုၼ်းႁဝ်း တိုၵ်ႉၶဝ်ႈမိူင်းထႆးၵမ်းလိုၼ်းႁဝ်း ပိူၼ်ႈလႆႈမႃး 5 ပီ 6 ပီၵူၺ်း တမ်းပႆႇထိုင် 10 ပီ ၵႃးၵေႃႈ ပိူၼ်ႈလႆႈယဝ်ႉၶီႇပဵၼ်လမ်ႇ ၶမ်းပိူၼ်ႈၵေႃႈ လႆႈတိုဝ်းၵၼ်တင်းၽူဝ်လႄႈမေး ပီႈၸေးႁိူၼ်းယေးပိူၼ်ႈ ပေႃးမီးတီႈယူႇတီႈၵိၼ်တီႈသဝ်း ႁဝ်းၼႆႉလူ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီသမ်ႉၶႅၼ်းၼႃႇ ၵျႃႇပႅတ်ႈလၢႆလၢႆ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယႃႇၼမ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ငိုၼ်းဢွၵ်ႇ ဢွၵ်ႇတႄႇတီႈပေႃႈလဵင်ႉမႃး ငိုၼ်းတမ်ႇပၼ်တႆးလၼ်ႇ ၶဝ်ႈႁိူၼ်းၶဝ်ႈယေး တမ်ႇပႆႇလႆႈၶဝ်ႈၼႂ်းထူင်ၼႂ်းထွင်း တမ်ႇပႆႇလႆႈၶဝ်ႈၼႂ်းပၢၼ်ငိုၼ်း တမ်ႇပႆႇလႆႈၶဝ်ႈၼႂ်းတူႈၼႂ်းတိုၵ်း ငိုၼ်းၶမ်းၼၼ်ႉၵေႃႈ မူတ်းသဵင်ႈၵႂႃႇ ပဵၼ်လိူၼ်ပဵၼ်လိူၼ်ၵႂႃႇ မွင်လိူၼ် ပေႃးဢမ်ႇပေႃးၵိၼ်ပေႃးၸႂ်ႉ ပေႃးလႆႈၸိူဝ်းပိူၼ်ႈၵိၼ်ပိူၼ်ႈယမ်ႉ ၵွပ်ႈပိူဝ်ႈၼၢမ်ႇၵၢမ်ႇၵျေးၸတႃႇ ဝႃႇသၼႃႇၶွင်ႁဝ်း ဝႃႇသၼႃႇၶွင်ႁဝ်း မၼ်းဢမ်ႇႁိူမ်ႈႁိူင်း မၼ်းဢမ်ႇပိူင်ႇဢမ်ႇသႂ် မိူဝ်ႈလႂ်ႁဝ်းၵေႃႈ ၵုမ်ႇလူၺ်ႈႁဵတ်းၵၢၼ်မဵဝ်းလဵဝ်သေလႄႈ တၢင်းၵျၢမ်ႇလီ တၢင်းၵမ်လီ တၢင်းဝူၼ်ႉလီ တႃႇတီႈတီႈႁဝ်းၶႃႈ လႆႈဝႆႈၽြႃး ၼင်ႈၵမ်ႇမထၢၼ်း ၵျိူဝ်းၸႃးသူးတွင်းတိူင်ႇ တေႇဝတႃႇ ပိူၼ်ႈလူလွမ်လုမ်းလႃး သြႃႇသမႃးတီႈလီလီ ႁဝ်းဢမ်ႇပႆႇလႆႈႁူပ်ႉထူပ်းထိုၵ်း ႁဝ်းထိုင်လႆႈတူၵ်းတၢင်းယၢပ်ႇၵိၼ်းၼင်ႇၼၼ်။ ပေႃးၸိူင်ႉၼင်ႇၼၼ် ၶႃႈပေႃႈၸေးလေးပၢၼ်ၵဝ်ႇ လႆႈၵူမ်ႈၵွမ်ႈၼွမ်းဝႆႈ ႁႅၼ်းဢဝ်ပၢၼ်ၽိူၼ် တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝၼ်းလီဝၼ်းမျၢတ်ႈဝၼ်းထုၼ်း ႁပ်ႉၶၢမ်ႇတုင်းသုင်းသွင်ႇဢဝ် ၵႃႇထႃႇဢႃႇၸရိယႃႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်မႃးၵျၢင်ႉ ဢဝ်မႃးၵမ် ဢဝ်မႃးၼပ်ႉယမ်ၵူဝ်းၵႂၢႆး ၸဵမ်မိူဝ်ႈၵေႃႉလဵၵ်ႉတေႃႇႁၢၼ်မိူဝ်ႈလဵဝ်ၼႆႉ ပဵၼ်ၽွၼ်းလီၼႃႇၼႆလႄႈ တၢင်းၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆး ႁႂ်ႈလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃးၵူဝ်းၵႂၢႆးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း တီႈၼႃႈၵၢၼ်ႁဝ်းၼႆလႄႈ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် တေလႆႈမီးၽွင်းယၢမ်း သၢင်ႈပႃႇရမီႇႁူမ်ႈၵၼ်သေလႄႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တၢင်းၵျၢင်ႉလီၵမ်လီ တၢင်းၶတ်းၸႂ် တႃႇတီႈတေၵျၢင်ႉၵမ်မၼ်း တေၸိုဝ်ႈတေၸႂ်ႈၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆ ဢမ်ႇၸႂ်ႈၶွင်ၵႃႉၶွင်ၶၢႆ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် မိူင်းငၢႆး မိူင်းငၢႆး ၼႃးဝၢႆၸႃႉ ၸိူဝ်းၼႆႉ ပုၵ်ႈၸေႃႇလႆႈတီႈ သႅင်ၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင် သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ပေႃးတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် ၸိုဝ်ႈသႅင်ပိူၼ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းမိူင်းပၢဝ်ႉ ၵႂႃႇပုၵ်ႈၸေႃႇလႆႈတီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်း ၵႂႃႇတီႈသႅင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃ သႅင်ယႂ်ႇ ပုၵ်ႈၸေႃႇတီႈၼၼ်ႈ ၸပ်းတၢင်းလူင်ၼႆႉၼေႃႈ။ ထၢမ်တီႈသႅင်ပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၵေႃႈလႆႈ တီႈဝၢၼ်ႈပႃႇၽႆး ၸပ်းတင်းသႅင်ၼမ်ႉမၼ်း ပေႃတေႃထေႃ သႅင်ယႂ်ႇ။ ပဵင်းလူင် လၵ်ႉတႅင်ႇ လၵ်ႉတႅင်ႇပဵင်းလူင် ၵႂႃႇတီႈပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ဝၼ်းတီႈႁဝ်းတႆႈပႅတ်ႈ ၼႂ်းဝၼ်းလိူၼ်ၵဝ်ႈလပ်း ႁႂ်ႈပဵၼ်ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း သွင်ၵေႃႉၽူဝ်မေးသွင်ၸုမ်း သၢမ်ၵေႃႉပေႃႈမႄႈလုၵ်ႈသၢမ်ၸုမ်း သီႇၵေႃႉပေႃႈမႄႈလုၵ်ႈသီႇၸုမ်း။ ၵူၺ်းၼႃႇဝႃႈ ဝၼ်းတႆႈဢဝ်ၶိုၼ်းၼၼ်ႉ ႁႂ်ႈၵႂႃႇတႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 16 တေပဵၼ်လိူၼ် 10 မႂ်ႇ ၶိုၼ်ႈ 2 ၶမ်ႈ။ ဝၼ်းၼၼ်ႉ ပွင်လေႃးၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃႉၵႂၢမ်းၸွမ်းၵၼ်ၵႂႃႇ မိူၼ်ၼင်ႇဝူဝ်းၵႂၢႆးသိူင်းလဵဝ်ၵၼ်ၼႆႉ ပေႃးၸွႆႈၵၼ်တိုတ်ႉ ၸွႆႈၵၼ်ၸၼ် ၸွႆႈၵၼ်ႁၼ်တၢင်းသဵတ်ႈၸႃႇတြႃးယဝ်ႉ တၢင်းၵျိူဝ်းၸႃး ဢမ်ႇဝႃႈၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၽူဝ်ႁဵတ်းမႃးႁႃလႆႈ မေးၵေႃႈႁဵတ်းမႃးႁႃလႆႈ ၸွႆႈၵၼ်ႁွမ်ၸူးတုမ် ပိတ်ႉၸေးငိုၼ်းၶမ်း။ ဢမ်ႇၸႂ်ႈဝႃႈ ၽူဝ်ႁဵတ်းမႃးႁႃလႆႈ မေးဢဝ်ၵႂႃႇၵိၼ်ၸၢႆႇဝူၺ်ႇ ၸၢႆႇဝူၺ်ႇ ၶဝ်ႈပၢင်တေႃႇပၢင်လွင်း၊ မေးႁဵတ်းမႃးႁႃလႆႈ ၽူဝ်ၵႂႃႇၵိၼ်သုရႃႇ ၶဝ်ႈၵႂႃႇၼႂ်းပၢင်တေႃႇပၢင်လွင်း ၵႂႃႇလဵၼ်ႈၸူႉထႅင်ႈ ၵႂႃႇမီးမေးထႅင်ႈ ၵႂႃႇမီးၽူဝ်ထႅင်ႈ မၼ်းမီးၶႃႈ။ ပေႃးၸိူင်ႉၼင်ႇၼၼ် ၸင်ႇလႆႈသေႃးသူၼ်းပိုၼ်ၽႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်တႄႇတင်ႈ တၢင်းလီၵုသူဝ်ႇ ပၢၼ်ပဵၼ်ၵူၼ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး ပေႃႈမႄႈလုၵ်ႈ ယူႇၸွမ်းၵိၼ်ၵၼ်ၵႂႃႇ ၼင်ႇႁိုဝ်တေလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႇမႄႈသၢင်ႇ ပေႃႈၸၢင်ႉမႄႈၸၢင်ႉ ၵၼ်ၵႂႃႇဝၼ်းတႃႇမိူဝ်းၼႃႈ ပၢၼ်ၵူၼ်းၵီႈလိတ်ႈၵႄႈၶႆမူၼ်ႉမႄးယဝ်ႉ တေဢဝ်ၸၢတ်ႈၼႆႉၵႂႃႇၼႃႈ ဢမ်ႇလႆႈတူၵ်းယၢပ်ႇတူၵ်းၽၢၼ်သေလႄႈ လုၵ်ႈလၢၼ်ၶွင်ႁဝ်းၵေႃႈ တေလႆႈမီးတၢင်းသဵတ်ႈၸႃႇတြႃး တေႁဵတ်းသင်ၵေႃႈ ႁႂ်ႈၸႂ်ႉပိင်ႇၺႃႇၺၢၼ်ႇ ႁႂ်ႈၶုၵ်းၶူၼ်ႉဝူၼ်ႉထိုင်လွင်ႈဝူတ်ႈၵၢမ်ႇလီသေလႄႈ ပိင်ႇၺႃႇလီလႄႈၵၢမ်ႇလီ ၼင်ႇႁိုဝ်တေမီးသိၼ် ၼင်ႇႁိုဝ်တေမီးသမႃႇထိ ၼင်ႇႁိုဝ်တေမီးပိင်ႇၺႃႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ လွင်ႈဝၢင်းငိုၼ်းၶမ်းဢၼ်ဝႃႈၼၼ်ႉ ထွမ်ႇယိၼ်းၸွမ်းၵၼ်ၵႅပ်ႉၼိုင်ႈသေလႄႈ ၵမ်းမႃးႁူပ်ႉထူပ်းထိုၵ်ႇၺႃးၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ်ၶႃႈ ၵူႈၶမ်ႈၵူႈၼႂ် လႆႈသျႄးပၼ်ၼေႃႈ ပီႈၼွင်ႉ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး မႂ်ႇသုင် ၵူႈၸဝ်ႈၵူႈပႃး ၵူမ်ႈၵွမ်ႈၼွမ်းဝႆႈၼေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ငိုၼ်းၶမ်း ပီႈၼွင်ႉႁဝ်းၶႃႈ ငိုၼ်းၶမ်း ၽႂ်မီးၵေႃႈ တိုၼ်းၵျႃႉ ပီႈၼွင်ႉႁဝ်းၶႃႈ ၵျႃႉၼႂ်းပၢၼ်ၵူၼ်း သိုဝ်ႉလူၼ်ႉလႆႈ ၼႂ်းပၢၼ်တီႈႁဝ်းတိုၵ်ႉၵႂႃႇလႆႈပႆလႆႈ။ ၵူၺ်းၼႃႇဝႃႈ ငိုၼ်းၶမ်း မိူဝ်ႈမီးၵေႃႈ ယႃႇပေႁႂ်ႈမၼ်းလႆႈမႃး ႁဵတ်းႁႂ်ႈႁဝ်းတႅၵ်ႇၽေတႅၵ်ႇယႃႉယုင်ႈယၢႆႈ မီးမႃးၵေႃႈ ႁႂ်ႈႁဝ်းမေႃၶိုင်ပွင်ၸတ်းၵၢၼ်သေလႄႈ ယူႇလူၺ်ႈၸွမ်းၵၼ်ၵႂႃႇ။ ဢၼ်လႂ်တၢၼ်ႇလီလႆႈသၢင်ႈပႃႇရမီႇ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ဢၼ်လႂ်တၢၼ်ႇလီလႆႈသိုဝ်ႉမႃးသႂ်ႇ မေႃၵိၼ်မေႃယမ်ႉၵႂႃႇပၢၼ်ၵူၼ်း၊ ဢၼ်လႂ်တၢၼ်ႇလီလႆႈၽႄၵဵပ်းဝႆႉ ၼင်ႇႁိုဝ်ဢသၢၵ်ႈသၢႆၸႂ်ႁဝ်း တေလႆႈသုမ်းၵႂႃႇယဝ်ႉၼႆၵေႃႈ ႁႂ်ႈႁဝ်းမီးပိတ်ႉၸေးဝႆႉ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ်။ ဢမ်ႇၸႂ်ႈလႆႈဝႃႈ ငိုၼ်းၶမ်းသဵင်ႈပႅတ်ႈဢွၼ်တၢင်းသေလႄႈ လူႉႁၢႆတၢႆပႅတ်ႈ ၵမ်းလိုၼ်းသုတ်းမႃး ငိုၼ်းၶမ်းတႃႇတေသိုဝ်ႉၵွမ်ႈ တႃႇတေႁႅၼ်းၶဝ်ႈသွမ်းၽၵ်းသွမ်း လူႇၵၢပ်ႈဢၢပ်ႈပၼ် သြႃႇသမႃး တီႈတေဝိၺိၺ်ႇတူဝ်တၢႆႁဝ်း ၵႂႃႇပႅတ်ႈပၼ် ပေႃးဢမ်ႇမီး ၸိူင်ႉၼင်ႇၼၼ်ၵေႃႈ ဢမ်ႇပေႃးၶႅမ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇလႆႈသေႇၼေႇတေႃႇၽႂ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၼ်ႁဵၼ်းပၼ်ႁႅင်း ၵူႈၸဝ်ႈၵူႈပႃး မွင်းၵေႃႉၵေႃႈ ၺႃးတၢင်းတိုၵ်းတၢင်းတၼ်ၶႃႈ။ ၵၢပ်ႈပၢၼ်ဝၢၼ်ႈမိူင်း သုၵ်ႉသၵ်ႉၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸႂ်ႉပိင်ႇၺႃႇၺၢၼ်ႇ ယႃႇပေၸႂ်ႉတေႃးသ မေႃးႁသေလႄႈ ႁႂ်ႈပီႈၼွင်ႉႁဝ်းၶႃႈ ႁဝ်းမီးၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင်ၼႆၵေႃႈ မေႃၸႂ်ႉပိင်ႇၺႃႇၺၢၼ်ႇ မေႃၸႂ်ႉဢဵၼ်ႁႅင်းႁဝ်းသေလႄႈ ယႃႇပေလႆႈယူႇပႅတ်ႈလၢႆ ထူၺ်ႈၸႂ်ပႅတ်ႈလၢႆၵႂႃႇ ပဵၼ်ဝၼ်းဝၼ်း။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပၼ်ဢဵၼ်ပၼ်ႁႅင်းတေႃႇပီႈၼွင်ႉ ဢမျႃးၽူႈထွမ်ႇယိၼ်းႁဝ်းၶႃႈ။ မွင်းၵေႃႉၵေႃႈ တူၵ်းယူႇၼႂ်းတၢင်းလပ်းသိင်ႇ တူၵ်းတၢင်းယၢပ်ႇၵိၼ်းၵၼ် ပဵၼ်ၼင်ႇၼႆၶႃႈ။ မွင်းၵေႃႉ ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီးတႄႉ ပိူၼ်ႈၵေႃႈဝႃႈ ၼမ်ႉၵႂၢမ်းႁဝ်း ဢမ်ႇမီးၽွၼ်းလီသင်။ ၵူၺ်းၼႃႇဝႃႈ ပေႃးၸိူဝ်းၸႃႉ လႆႈတူၵ်းယၢပ်ႇတူၵ်းၵိၼ်းသေလႄႈ လႆႈထွမ်ႇယိၼ်းႁူပ်ႉထူပ်းထိုၵ်ႇၺႃးမႅၼ်ႈ ၵေႃႈပဵၼ်ပုၼ်ႈၽွၼ်းလီၶႃႈ။ တႃႇတီႈတေမီးႁႅင်းၸႂ်ႁႅင်းတူဝ် တႃႇတီႈတေယူႇၵႂႃႇၵိၼ်ၵႂႃႇ တႃႇတီႈတေၶတ်းၸႂ်ႁဵတ်းဢၢင်ႈသၢင်ႈပွင်ပၼ်ၼႃႈႁိူၼ်းလႄႈ ပၼ်လုၵ်ႈပၼ်လၢင်းၵႂႃႇၼႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉတၢင်းမႄႈသူၺ်ဢေႃႈ။ လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းႁုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉၼုမ်ႇႁၢႆးၸၢႆးယိင်းႁဝ်းၶႃႈ တီႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၶႃးၶီႇထူင် ပႅၵ်ႉတိူၵ်ႈပႅၵ်ႉ တႃႇတီႈႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းဢၢင်ႇၵႃႇ။ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ် ငိူင်ႉဝႄႈသီၶၢဝ် သီၽိူၵ်ႇသီလိူင်ၶႃႈ။ ဢမ်ႇဝႃႈၶူဝ်းၼုင်ႈၶူဝ်းဝႆလႄႈ လူတ်ႉလႃးၵႃးၶီႇ ၸႃႉၸိူဝ်းၼႆႉ ထူင်ပႅၵ်ႉတိူၵ်ႈပႅၵ်ႉ ၸႃႉၸိူဝ်းၼႆႉၼေႃႈ တႃႇႁွမ်သိမ်းပိတ်ႉၸေးငိုၼ်းၶမ်း။ ၵူၺ်းၼႃႇဝႃႈ ၵူၼ်းဝၼ်းဢၢင်ႇၵႃႇ ၼင်ႇႁိုဝ် ဢႃႇၼႃႇဢຳၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိူၵ်ႈပႅၵ်ႉ ၼႂ်းထူင်ၼႂ်းထွင်ႇ တေႁွမ်ပွင်ပိတ်ႉၸေးငိုၼ်းၶမ်း ၼမ်လိူင်ႇလၢႆ လႄႇၵၼ်ၸႂ်ႉသီၵမ်ႇထဝ်ႈသီၶမ်း သီပိူင်မၢၵ်ႇၸွၵ်ႇ ၼမ်ႉထၢၼ်ႇၼမ်ႉသၵျႃး။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ် ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းဢၢင်ႇၵႃႇ။ ၵူၼ်းဢၢင်ႇၵႃႇၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၶေးၵၼ်ၵေႃႈ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းဢေႃႈ။ ယဝ်ႉၵေႃႈ လႄႇၵၼ်ငိူင်ႉဝႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ ၽူႈတီႈပဵၼ်ဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ။ ပီၼႆႉ ၼမ်ႉၵၢမ်ႇဢူၼ်ႈပိူဝ်ႈၼေႃႈ ယႃႇပေၵိုင်ႉၵၢင်ႉ ၵလိူတ်ႈၵလၢတ်ႈ ၸွမ်းလင်ပိူၼ်ႈၵႂႃႇ ၸွမ်းၵူၼ်းပိူၼ်ႈၵႂႃႇ ၵႂႃႇလူင်းဢလၢင်း ဢၼ်ၼၼ်ႉဢၼ်ၼႆႉဝႃႈ ၸႃႉၸိူဝ်းၼႆႉ ပီၼႆႉ သတိ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ ဝႃႈၸႃၼမ်ႉၵႂၢမ်း ၵႆႉပဵၼ်ၵူၼ်းၶီၸႂ်လမ်ၸႂ်ပွတ်း ၵေႃႈယိူၼ်ႉၶႃႈ ႁႂ်ႈၸႂ်ယႂ်ႇၸႂ်ယၢဝ်း ပီႈၼွင်ႉႁဝ်းၶႃႈ ၵူၼ်းဝၼ်းဢၢင်ႇၵႃႇ။ ပဵၼ်ဝၼ်းမႃႉၶမ်ႈ ၼႂ်းပီသႃႇသၼႃႇ 2566 ဝႃႇၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၵေႃႈမီးတၢင်းၽၢင်ႉသတိၼေႃႈ ပၢင်တေႃႇပၢင်လွင်း တီႈယူႇၼႂ်းၽူင်းၼႂ်းၶွမ်ႇပိဝ်ႇတႃႇ ပိူၼ်ႈပၼ်ၵူႈပၼ်ႁိမ်ဝႃႈ ၸႃႉၸိူဝ်းၼႆႉ ယႃႇပေဢထၢင်ႇယႂ်ႇတေႃႇပိူၼ်ႈၶႃႈ။ ယႃႇပေၼဵၵ်းၶဝ်ႈၵႂႃႇၸွမ်းပိူၼ်ႈ တီႈပိူၼ်ႈသူင်ႇမႃးပၼ်ႁဝ်း မၼ်းဢမ်ႇၵဵဝ်ႇလူၺ်ႈႁဝ်း။ ယႃႇပေလႆႈၵႂႃႇတူၺ်း ယႃႇပေၶႂ်ႈႁူႉ လွင်ႈတၢင်းတီႈဢမ်ႇလီၶွင်ပိူၼ်ႈ ႁဝ်းၵေႃႈတေဢမ်ႇလႆႈသုမ်းၶႃႈ။ မိူၼ်ၼင်ႇပူၼ်ႉမႃး မွင်ၵေႃႉ ၸွင်ႇႁၼ်ၶႃႈ ဢလူဝ်းလူဝ်းလူဝ်း သုမ်းပဵၼ်ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉၵၼ် ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၼမ်ႉၵၢမ်ႇဢူၼ်ႈပိူဝ်ႉသေလႄႈ ႁဵတ်းႁႂ်ႈလႆႈလူႉသုမ်းၵႂႃႇ။ ငိုၼ်းၶမ်းပိတ်ႉၸေး ယူႇၼႂ်းပၢၼ်ငိုၼ်း ဝႃႈလီ ႁဵတ်းၵႂႃႇႁဵတ်းမႃး ၶႂ်ႈတူၺ်းပိူၼ်ႈဝႃႈ ပိူၼ်ႈမီးသင်ၼၼ်ႉ ပိူၼ်ႈမေႃးမေးၵၼ်ႁႃႉၼၼ်ႉ ပိူၼ်ႈမၢပ်ႇမႂ်ႇၵၼ်ႁႃႉၼၼ်ႉ ပိူၼ်ႈႁဵတ်းသင်ၼၼ်ႉ ၽိတ်းမၢႆမီႈဝၢၼ်ႈမိူင်းၼၼ်ႉ ၼဵၵ်းၶဝ်ႈၵႂႃႇ ၵမ်းလိုၼ်းသုတ်းၵေႃႈ ၼႂ်းပၢၼ်ငိုၼ်းၵေႃႈ ယဝ်ႉမူတ်းဢႃႈၶႃႈ။ ၺႃးပိူၼ်ႈပတ်ႉၽဵဝ်ႈဢဝ်သဵင်ႈဢႃႈ ၼၼ်ႉၼႃႇ ဢမ်ႇၶႂ်ႈပဵၼ်ၼေႃႈ။ ၽႂ်တေႁဵတ်းၵေႃႈႁဵတ်းၶႃႈလႃႈ ဢမ်ႇလႆႈႁၢမ်ႈသီႈ။ ၵူၺ်းၼႃႇ တီႈမွၵ်ႇလၢတ်ႈပၼ်ၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးတၢင်းလၵ်းလႅမ် ငိုၼ်းၶမ်းပိတ်ႉၸေး တီႈႁဵတ်းမႃးႁႃလႆႈ မီးငိုၼ်းသွင် ၼင်ႇႁိုဝ်တေမီးငိုၼ်းသႅၼ် မီးငိုၼ်းသႅၼ် ၼင်ႇႁိုဝ်တေမီးငိုၼ်းလၢၼ်ႉ ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ တေလႆႈႁဵတ်းမႃးႁႃလႆႈ ၼမ်ၶိုၼ်ႈၵႂႃႇတၢင်းၼႃႈ။ ပၢၼ်ပဵၼ်ၵူၼ်းၼႂ်းလေႃးၵ မီးငိုၼ်းၶမ်းၼႆႉ ၼႃႈလဵၵ်ႉတႃလဵၵ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမီးငိုၼ်းၶမ်းပိတ်ႉၸေး ဝႃႈၼၼ် ၽႂ်ၵေႃႈမႃးတၢၼ်ႇႁဝ်း ပဵၼ်ပီႈပဵၼ်ၼွင်ႉ။ ပေႃးႁဝ်းမီးၶမ်းပိတ်ႉၸေးမႃး ဢၼ်ၼၼ်ႉပီႈဢၢႆႈၵဝ်ဢိူဝ်ႈ ဢၼ်ၼၼ်ႉပီႈၼၢင်းၵဝ်ဢိူဝ်ႈ ဢၼ်ၼၼ်ႉမႄႈပႃႈၵဝ်ဢိူဝ်ႈ ပေႃႈလုင်းၵဝ်ဢိူဝ်ႈ ပီႈပႃႈၼႃႉဢႃၵဝ်ဢိူဝ်ႈ ၸႂ်ႈသဵင်ႈဢႃႈၶႃႈ ပဵၼ်ပီႈပဵၼ်ၼွင်ႉၵၼ် တင်းမိူင်းတင်းၸိူဝ်ႉၶိူဝ်း မၼ်းပဵၼ်ၼင်ႇၼႆဢႃႈ။ ငိုၼ်းၶမ်း ငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉဢေႃႈ လႆႈတီႈလဵဝ်ၵူၺ်းၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်း သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ သၢမ်ၸဵင်ႇၶမ်း ၵဵင်းသႅၼ်ၶႃႈ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း တီႈဝဵင်းၵဵင်းသႅၼ် ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆးဢေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢလူဝ်း ၼၼ်ႉ ၶဝ်ႈၵႂႃႇၼႂ်းဝဵင်း ၵူၼ်းဢိပ်းၵူၼ်းၵိုၼ်းၼႃႇ မၼ်းၵႂႃႇၼႅတ်ႈမႃးၼႅတ်ႈဢမ်ႇလႆႈ။ ၵႂႃႇတီႈဢိူင်ႇဝဵင်းၶျႆးၶႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉယဝ်ႉ တေမီးသဵၼ်ႈတၢင်းသွႆး 3 ၶဝ်ႈၵႂႃႇၼႂ်းသွႆး 3 ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ၵိုတ်းဝၼ်းလဵဝ်ၵူၺ်းၶႃႈ။ ၼႂ်းၽွင်းယၢမ်းလိူၼ် 9 လွင်ႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ် 9 လွင်ႈ 8 ၶမ်ႈၼၼ်ႉၶႃႈ သိုဝ်ႉလူတ်ႉလႃးၵႃးၶီႇ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵေႃႈ ၵိုတ်းထႅင်ႈဝၼ်းလဵဝ်ၵူၺ်းၶႃႈ။ ၵိုတ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 9 တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 14 ၼၼ်ႉယဝ်ႉ။ ဝၼ်းၼၼ်ႉ ႁဝ်းၶႃႈတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇၵဵဝ်ႇပိူဝ်ႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း တေလႆႈဢၢပ်ႇ လွႆး 8 ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူႈၵေႃႉၵေႃႈ ၼႂ်းႁိူၼ်း ဢလူဝ်းလူဝ်း လႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ယဝ်ႉ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပႃး ၶႅမ်ႉလီၼႃႇ။ ဝၼ်းၼၼ်ႉယဝ်ႉၵေႃႈ တႆႈဢဝ်ၶိုၼ်း ဝၼ်းၸၼေႇ ဝၼ်းသဝ် တီႈ 16 တၢင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃႇလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 6 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉဢင်းၵိတ်ႉ ပီႈၼွင်ႉၵလႃး ပဵၼ်လိူၼ်ႁူဝ်တီႈ 9။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 9 လွင်ႈ 6 ၶမ်ႈ 6 ၶမ်ႈၶီႇႁိူဝ်းၶမ်ႈၵႂႃႇၵႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ၽီပၢင်တၢႆဢေႃႈ။ ၸိူဝ်းၸႃႉၵိူတ်ႇၽီပၢင်တၢႆၶႃႈ။ ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ လိူၼ်ၵဝ်ႈ ဢမ်ႇဝႃႈၵဝ်ႈမႂ်ႇၵဝ်ႈလွင်ႈ ပဵၼ်လိူၼ်မႃႉၶၢမ်ႇၵူၼ်း ၵျႃႇတေႉလႄႈၸၼေႇ ၸၼေႇလႄႈၵျႃႇတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဝၼ်းၵျႃႇသပတေး လႄႈ ဝၼ်းၸၼေႇ ဝၼ်းသဝ်ၶႃႈ။ ၵူၺ်းၼႃႇ ဝၼ်းမိူဝ်ႈၽုၵ်ႈ ပွၵ်ႈတႃႇႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်း ၵဵဝ်ႇလူၺ်ႈလွင်ႈ ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈလႄႈ ယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူး ၶိူဝ်းတႆးႁဝ်းၶႃႈ ငိူင်ႉဝႄႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ မွင်သမ်ႇမွင်လွင်ႈၵေႃႈ ႁဵတ်းလႆႈယူႇ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေးဝႃႈ သိုဝ်ႉသတ်းလဵင်ႉဝႃႈ ၸႃႉၸိူဝ်းၼႆႉ ယႃႇပေလႆႈႁဵတ်းလႃးလႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မၼ်းပဵၼ်ၼႂ်းဝႃႇပႃႇၼေႃႈ သိုဝ်ႉသတ်းလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ၵၼ်တေႃႇတေႃႇၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းၶႃႈ။ ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ပဵၼ်ၼၢင်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၵွပ်ႈပိူဝ်ႈပဵၼ်ဝၼ်းၽီၵိၼ်ၵူၼ်းပႃး။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတေၵႂႃႇတေသုတ်းမႃး ယူႇဝၢၼ်ႈလဵဝ် ဝၢၼ်ႈလဵဝ် ႁိူၼ်းလဵဝ်ၵၼ် ငိူင်ႉဝႄႈၼေႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈတႄႉ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈပုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် တၢင်ႇတီႈတၢင်ႇလႅၼ် မႃးလႄႇႁႃႁဝ်း ႁႂ်ႈပိူၼ်ႈသိုဝ်ႉၸူၵ်ႈလၢပ်ႈမႃးပၼ်ႁဝ်းပႃး ပဵၼ်ပုၼ်ႈၽွၼ်းလီၼေႃႈ။ ၵွပ်ႈပိူဝ်ႈပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိုဝ်ႉၵူၼ်ႈမႃးႁူဝ် ၶႅပ်းတိၼ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ၸႃႉၸိူဝ်းၼႆႉ တၼ်းတၼ်းယႃႇယႃႇ တႃႇႁဵတ်းလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၼေႃႈ။ မိူဝ်ႈၽုၵ်ႈတႄႉ ၵႂႃႇပုၵ်ႈၸေႃႇမႃးဝႆႉဢေႃႈ ပေႃႇၸေးလေး ၵူမ်ႈတၼ်းၶိုတ်းပိူၼ်ႈၶႃႈ။ ၼၼ်ႉၼႃႇ ယူႇယၢၼ်ၵႆၵၼ်ၼေႃႈ ၽိူဝ်ႇၽိူဝ်ႇတေလႆႈၽိတ်ႈပၢင်းမိုဝ်းဝႆႉပၼ်ၶႃႈ။ ၼႂ်းဝဵင်းၶုၼ်ယူမ်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈလဵဝ်ၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်း။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း ဢမ်ႇၼၼ်ၵေႃႈ တွင်ႈထၢမ်တီႈမႄႈထဝ်ႈယုင်ႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းၵဵင်းမႆႇၶႃႈလူး ၸွင်ႇပႃးၶိုင်ပွင်ပၼ်ၸေးၸုင်ႇ ၸေးၸုင်ႇယဝ်ႉဢေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝဵင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း မႄႈလဵင်ႉၼမ်ႉၸၢင် ပေႃႈလဵင်ႉမွၵ်ႇမႆႇ ၶိုင်ပွင်ပၼ်ၸေးၸုင်ႇ ၽိတ်ႈပၢင်းမိုဝ်းဝႆႉပၼ်တီႈလၢင်းၶိူဝ်းယဝ်ႉၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵမ်သိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈ ဢၼ်ၼႆႉ တၢင်းမိူင်းတႆး မိူင်းထႆးၵေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉၼေႃႈ။ လႄႇလႂ်ပၢတ်ႈလႂ် ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းလႆႈ ၵိလေႇၵႄႈၶႆမူၼ်ႉမႄး ၼင်ႇသၼ်ႇတႃႇၵၢင်ၸႂ် တီႈႁဝ်းပၢတ်ႈထၼႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵၢႆႇပုၵ်ႈၸေႃႇၶွင်တႄႉတႄႉမႃးတႆႈ ၵဵဝ်ႇၼမ်တွၼ်း ႁဝ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းၵုင်ႇ ၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃး ၶတ်းၸႂ်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ပီႈၼွင်ႉဢမျႃး ၽူႈထွမ်ႇယိင်း ၵူႈၸဝ်ႈၵူႈပႃး ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈမႃး ၵူႈၸၢတ်ႈၵူႈပၢၼ် မျႃႉထွၵ်ႈမျွၵ်ႈပၼ် ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼူၼ်းဢိူၺ်။ ဢေႃႈ။ ပေႃးဝၼ်းၼိုင်ႈမႃး ပီႈလႄႈၼူၼ်း လႆႈၽႃႇၸၼ်ၵၼ်ၵႂႃႇမိူင်းၵႆၼႆ ယူႇၶႄႈၼူၼ်း တေႁၵ်ႉထႅင်ႈၵေႃႉမႂ်ႇ ဢမ်ႇႁူႉၼေႃႈ။ ႁႆး။ တႄႉၼူၼ်းဢိူၺ် ပီႈၵူဝ်ၼူၼ်းလိုမ်းပီႈၵႂႃႇတႄႉဢိူဝ်ႈ။ ႁႆး ပီႈၼႆႉၵေႃႈ ၼူၼ်းလႄႈပီႈ ယၢၼ်ၵၼ်ၵႂႃႇပၢၼ်ႁိုဝ်ၵေႃႈ ၼူၼ်းတေႁၵ်ႉပီႈၵေႃႉလဵဝ်ယူႇတႃႇသေႇဢိူဝ်ႈ။